မႂ်ႇသုင်တင်းသဵင်ႈၶႃႈ ၸဝ်ႈႁဝ်းပၢင်သႂ်ၶမ်း။ ဢဝ်ၵုင်ႇၽုၼ်းမုၼ်ငဝ်း သြႃႇသမႃး ဢၼၼ်ႇတေႃး ဢၼၼ်ႇတႃႉ ႁႃႈပိူင်ၼၼ်ႉလႄႈသင် ၼပ်ႉယမ်ပႃး ၸဝ်ႈသြႃႇႁဝ်းၶႃႈ ၼမ်ႉၵိၼ်လီ လိူဝ်သေၼၼ်ႉၵႃႈ ၼပ်ႉယမ်ထိုင်ပႃး ၸဝ်ႈသြႃႇႁဝ်းၶႃႈ ဢွင်ႇသုပၢၼ်ႇ ၼႆတီႈၶႃႈဢေႃႈ။ ပိုင်ႈဢိင်ဢဝ်ၵုင်ႇၽုၼ်းမုၼ်ငဝ်း သြႃႇသမႃး တင်းသဵင်ႈတင်းလၢႆ ၸိူဝ်းၼႆႉလႄႈသင် ပေႃးဝႃႈလိူၼ်ႁူၵ်းလပ်းၼႆႉ တေၶဝ်ႈပဵၼ်ဝၼ်းၵိူတ်ႇၼႆသေလႄႈ လိူဝ်သေၼၼ်ႉၵႃႈ ၼႆၸိုင် တၢင်ႇႁွင်ႉပႃးတင်း တၵႃႇသတ်ႉထႃး ပေႃႈမုၼ်မႄႈမုၼ်ႁဝ်းၶဝ် လိူဝ်သေၼၼ်ႉ ၸဝ်ႈၶၢဝ်ႁဝ်းၶဝ် ၸဝ်ႈၼွင်ႉႁဝ်းၶဝ် တၵႃႇသတ်ႉထႃး တင်းသဵင်ႈတင်းလၢႆ ၼႆသေလႄႈ ႁႂ်ႈပိူၼ်ႈလႆႈႁဵတ်းၵၢၼ် ၽႄႈတိူၼ်းၵၢၼ်ဝိပသ်သၼႃႇ ႁႂ်ႈပိူၼ်ႈပဵၼ်ၵုသူဝ်ႇတၢင်းလီ ၼႆသေလႄႈ ၸင်ႇလႆႈမႃး ၼင်ႈတြႃး မဵတ်ႉတႃႇတြႃး တီႈၼမ်ႉၵိၼ်လီၼႆႉတီႈၶႃႈဢေႃႈ။ ႁႂ်ႈပိူၼ်ႈပဵၼ်ၵုသူဝ်ႇဝၼ်းၵိူတ်ႇ လိူဝ်သေၼၼ်ႉၵႃႈ လႆႈလူႇထမ်းတြႃး လႆႈႁဵတ်းၵၢၼ်ဝိပသ်သၼႃႇ ၵုသူဝ်ႇၽွၼ်းလီ ႁႂ်ႈလႆႈဢွၼ်ၵၼ် ၽဵင်ႇၽဵင်ႇပဵင်းပဵင်းၵၼ် ၼႆတီႈၶႃႈဢေႃႈ။ ဢၼ်လႆႈမုင်ႈႁၼ်ယူႇၼႆႉ ၼႆၸိုင် ပဵၼ်တီႈၼမ်ႉၵိၼ်လီ ၼႆၶႃႈဢေႃႈ။ ၸဝ်ႈသြႃႇလူင်ႁဝ်းၶႃႈ ဢွင်ႇသုပၢၼ်ႇ ဢွၼ်ႁူဝ်ၼမ်းၼႃႈဝႆႉသေလႄႈ မိူဝ်ႈၸဝ်ႈသြႃႇႁဝ်း ၼမ်ႉၵိၼ်လီ တီႈလွၼ်ႉၵႂႃႇၼၼ်ႉ ၼႆၸိုင် လႆႈႁၼ် ငူးၽိူၵ်ႇ ၼႆသေလႄႈ ႁၼ်ယၢပ်ႇတႄႉတႄႉဝႃႈဝႃႈယဝ်ႉသေဢမ်ႇၵႃး ၸင်ႇႁဵတ်းဝႆႉပဵၼ် တီႈမၢႆတွင်း ၼႆတီႈၶႃႈဢေႃႈ။ ၸဝ်ႈႁဝ်းမီးသုၼ်ႇ လႆႈမီးတိုဝ်ႉတၢင်း လႆႈၵႂႃႇဢႃးထုၵ်ႇတြႃး တၢမ်တီႈၼမ်ႉၵိၼ်လီၼႆႉ ၼႆသေလႄႈ ပဵၼ်ဢၼ်ၶတ်းတူဝ်ယဵၼ်ၸႂ် ယဝ်ႉၵေႃႈ ထိူၼ်ႇပႃႇၼႆႉၵေႃႈ ပေႃးၼမ်လူင်းၵႂႃႇဝႆႉယဝ်ႉသေဢမ်ႇၵႃး သဵင်ၼူၵ်ႉဢွၼ်ႇ သဵင်ၼူဢွၼ်ႇၵေႃႈ ပိုတ်ႇပၼ်လူင်းဝႆႉ ပဵၼ်လွင်ႈတၢင်းဢၼ်ၵတ်းတူဝ်ယဵၼ်ၸႂ် တႄႉတႄႉဝႃႈဝႃႈယူႇတီႈၶႃႈဢေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉလႄႈသင် ၵုသူဝ်ႇၽွၼ်းလီ ဢၼ်လႆႈႁဵတ်းလႆႈသၢင်ႈ ဢၼ်လႆႈႁၢင်ႈလႆႈပွင်ၼႆႉလႄႈသင် ႁႂ်ႈပိူၼ်ႈပဵၼ်ၵုသူဝ်ႇ ယိူင်းဢၢၼ်းတႃႇပဵၼ်ၵုသူဝ်ႇဝၼ်းၵိူတ်ႇၼႆသေလႄႈ ၵွပ်ႈဝႃႈဝၼ်းၵိူတ်ႇပီၼႆႉ ဢိင်ဢဝ်လူၺ်ႈငဝ်းလၢႆးၵူႈလွင်ႈလွင်ႈ ၵူႈတၢင်းတၢင်း သတ်ႉတဝႃႇတင်းသဵင်ႈတင်းလၢႆ ႁဝ်းႁႃးတင်းသဵင်ႈတင်းလၢႆ လႆႈႁူပ်ႉထူပ်းၺႃး လွင်ႈၵၢပ်ႈသၢမ်ပိူင်ၼၼ်ႉသေလႄႈ ႁႂ်ႈပိူၼ်ႈလႆႈ လွတ်ႈသၢင်းၵၢင်းၵႆ ၵၢပ်ႈသၢမ်ပိူင်ၼၼ်ႉယဝ်ႉသေဢမ်ႇၵႃး ပီၼႆႉတႄႉ ဢဝ်တင်းႁႂ်ႈပိူၼ်ႈပဵၼ်ၵုသူဝ်ႇဝၼ်းၵိူတ်ႇၼႆသေလႄႈ ၸဝ်ႈႁဝ်းၸင်ႇလႆႈမႃးဢႃးထုၵ်ႇတြႃး တီႈၼမ်ႉၵိၼ်လီၼႆႉယူႇယဝ်ႉတီႈၶႃႈ။ ၽွၼ်းလီဢၼ်လႆႈႁဵတ်းလႆႈသၢင်ႈ ဢၼ်လႆႈႁၢင်ႈလႆႈပွင် ဢၼ်လႆႈၶိုင် ၼႂ်းၶၢဝ်းတၢင်း 3 ဝၼ်းၼႆႉၼႆသေလႄႈ သဵမ်ၸဝ်ႈတႃႇၼၵူႈတီႈတီႈ သဵမ်ၸဝ်ႈတႃႇၼ ၵူႈလႅၼ်လႅၼ်ၼၼ်ႉလႄႈသင် ၵူၼ်းဢၼ်ပၼ်ႁႅင်းၸဝ်ႈယူႇၵူႈၶၢဝ်းယၢမ်း တင်းသဵင်ႈတင်းလၢႆၸိူဝ်းၼၼ်ႉလႄႈသင် သဵမ်ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး တင်းသဵင်ႈတင်းလၢႆ ႁႂ်ႈပေႃးလႆႈ ၵုသူဝ်ႇၽဵင်ႇၽဵင်ႇပဵင်းပဵင်းၵၼ်ၼႆ ယူႇတီႈၼႆႈသေလႄႈ ၸဝ်ႈႁဝ်း မဵတ်ႉတႃႇထိုင် တၵႃႇသတ်ႉထႃးယူႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးယူႇ ၵူႈၵေႃႉၵူႈၵူၼ်းၶႃႈဢေႃႈ။ ပေႃးလိူၼ်ႁူၵ်းလမ်းၼႆႉၼႆၸိုင် တေၶဝ်ႈပဵၼ်ဝၼ်းၵိူတ်ႇၸဝ်ႈႁဝ်းၼႆသေလႄႈ ယူႇတီႈၼႆႈသေ ယွၼ်းၽိတ်ႈမွၵ်ႇထိုင် တၵႃႇသတ်ႉထႃး ဢၼ်ယူႇတီႈၵႆ ဢၼ်ယူႇတီႈသမ်ၼၼ်ႉလႄႈသင် မႃးႁူမ်ႈပႃး တႃႇၼတၢင်းတၢၼ်း လိူဝ်သေၼၼ်ႉၵႃႈၼႆၸိုင် ယူႇတီႈၼႆႈသေ ၽိတ်ႈမွၵ်ႇထိုင်ယူႇ ၵူႈၵေႃႉၵူႈၵူၼ်းယူႇတီႈၶႃႈဢေႃႈ။ ၼႆႉပဵၼ်ၽၢင်ႁၢင်ႈ ၶၢဝ်းယၢမ်းဢၼ် ၵေႃႉဢၼ်ထႅမ်သၢင်ႈပႃႇရမီႇၸွမ်းၸဝ်ႈႁဝ်း လုၵ်ႈၼွင်ႉတပႄး ၸဝ်ႈႁဝ်းၶဝ် သွင်တူၼ်သွင်ပႃးၼႆႉလႄႈသင် လိူဝ်သေၼၼ်ႉၵႃႈ မႄႈမုၼ်ႁဝ်း လိူဝ်သေၼၼ်ႉၵႃႈ ပႃးတင်းမႄႈၶၢဝ်ႁဝ်းၼႆႉ ႁဝ်းၶႃႈ 3 ဝၼ်းလူမ်လူမ် ဢွၼ်ၵၼ်ၵႂႃႇ ၽႄႈတိူၼ်းၵၢၼ်ဝိပသ်သၼႃႇ လိူဝ်သေၼၼ်ႉၵႃႈ ၵႂႃႇဝႆႈသႃပလိၵ်ႈၵီႈ ၵႂႃႇပူႇၸေႃႇပလိၵ်ႈၵီႈ ၵၢင်ၼႂ် 11 တုၵ်ႉ ၵၢင်ၶမ်ႈ 11 တုၵ်ႉ ၼႆသေလႄႈ ၵၢင်ၼႂ်ၵၢင်ဝၼ်း ၶၢဝ်းတၢင်း 3 ဝၼ်းၼႆႉ တီႈၶႃႈဢေႃႈ။ ၽွၼ်းလီ ဢၼ်လႆႈႁဵတ်းလႆႈသၢင်ႈ ဢၼ်လႆႈႁၢင်ႈလႆႈပွင် တင်းသဵင်ႈတင်းလၢႆ ၵုသူဝ်ႇၽွၼ်းလီ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းၶႃႈ။ ၸဝ်ႈၶဝ်ႁေႃးမဵတ်ႉတႃႇယူႇၼၼ်ႉလႄႈသင် လႆႈႁၼ်ငူးလူင် ယၢဝ်းဝႃႈယၢဝ်းယဝ်ႉၶႃႈ လႆႈမႃးထွမ်ႇဢဝ်ၵုသူဝ်ႇႁိုဝ်ဢမ်ႇႁူႉၼႆ ၸဝ်ႈႁဝ်းၵေႃႈၼင်ႈႁိမ်းမၼ်း ၼင်ႈၺႃးႁိမ်းမၼ်းၼႆ တင်းၸဝ်ႈႁႄႉတင်းမၼ်းၼႆ ယၢၼ်ၵၼ်ႁႄႉၶိုပ်ႈၼိုင်ႈၵူၺ်းၶႃႈဢေႃႈ။ သမ်ႉသၵ်း သင်ဝႃႈမၼ်းသၵ်းၺႃးၸဝ်ႈႁဝ်းတႄႉၵေႃႈ လႆႈဝႃႈ ပဵၼ်ဢၼ်ယၢပ်ႇတႄႉတႄႉၶႃႈ။ လႆႈဝႃႈမၼ်းမႃးဢဝ်ၵုသူဝ်ႇၼႆ ၸဝ်ႈႁဝ်းၵေႃႈဝေႇဝႃႈၵုသူဝ်ႇပၼ်ၼႆတီႈၶႃႈဢေႃႈ။ ၼႆႉပဵၼ်သဵၼ်ႈတၢင်းၼမ်ႉၵိၼ်လီ မိူဝ်ႈၸဝ်ႈႁဝ်းႁဵတ်းဝႆႉပဵၼ်တီႈမၢႆတွင်း ၽွင်းမိူဝ်ႈပီ 2025 ၼႆႉ ၼႆသေတီႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢူၺ်းၵေႃႉဢူၺ်းသေႇႁဝ်းၶဝ် တင်းသဵင်ႈတင်းလၢႆ ဢၼ်မႃးလူလွမ်တူၺ်းဝီႇတီႇဢူဝ်ႇၼႆႉလႄႈသင် ၵုသူဝ်ႇၽွၼ်းလီ ႁႂ်ႈလႆႈၽဵင်ႇပဵင်း